မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၼႂ်းတွၼ်ႈၶၢဝ်ႇ ၵူၼ်းမိူင်းၼမ်ႉၶမ်း ၽွမ်ႉၵၼ်ပိၵ်ႉဢိုတ်းလၢၼ်ႉတၢင်းၶၢႆ ၼႂ်းၵၢတ်ႇ 5 ဝၼ်းထပ်းၵၼ် သၢၼ်ၶတ်း TNLA ၵဵပ်းၶွၼ်ႇၼႆၶႃႈ။ တႄႇမိူဝ်ႈၼႆႉ ဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2021 ၼႆႉၵႂႃႇ ၵူၼ်းမိူင်းၼမ်ႉၶမ်း တေပိၵ်ႉဢိုတ်းလၢၼ်ႉတၢင်းၶၢႆ ၼႂ်းၵၢတ်ႇလူင်ၼမ်ႉၶမ်းဝႆႉ တႃႇ 5 ဝၼ်းထပ်းၵၼ် ၼႄၵၢင်ၸႂ်သၢၼ်ၶတ်းသိုၵ်း TNLA ဢထမ်ႇမၵဵပ်းၶွၼ်ႇတီႈပေႃႈမႄႈၵူၼ်းမိူင်းၼႆယဝ်ႉ။ ၽွင်းၼႆႉ ယွၼ်ႉသိုၵ်း TNLA ဢထမ်ႇမၵဵပ်းၶွၼ်ႇတီႈၸဝ်ႈလၢၼ်ႉတၢင်းၶၢႆ ၶူဝ်းၵုၼ်ႇၼႂ်းၵၢတ်ႇလူင်ဝဵင်းၼမ်ႉၶမ်း မီးလွင်ႈလွၵ်ႇငိုတ်ႈပႃးထႅင်ႈၼႆယဝ်ႉ။ ယွၼ်ႉၼၼ် ၵူၼ်းမိူင်းၼမ်ႉၶမ်း ၽွမ်ႉႁူမ်ႈၵၼ်သေယဝ်ႉ တေဢမ်ႇယွမ်းၵႂႃႇပိုတ်ႇၽုၺ်ႇလၢၼ်ႉတၢင်းၶၢႆၶူဝ်းၵုၼ်ႇသေ တေသိုပ်ႇပိၵ်ႉဢိုတ်းၵႂႃႇတေႃႇထိုင်ဝၼ်းထီႉ 17 လိူၼ်တီႇသႅမ်ႇပႃႇ ပီ 2021 ၼႆ ၵူၼ်းမိူင်းၼမ်ႉၶမ်း ႁူမ်ႈၵၼ်ပိုၼ်ၽၢဝ်ႇဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼမ်ႉၶမ်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ တီႈၼမ်ႉၶမ်းၼႆႉ မိူဝ်ႈၽွင်းပိူၼ်ႈႁၢမ်ႈဢမ်ႇပၼ်ဢွၵ်ႇႁိူၼ်း ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၵေႃႈ ဢမ်ႇလႆႈၵႂႃႇၶၢႆၵၢတ်ႇ။ ၵမ်းၼႆႉသမ်ႉ ႁဝ်းတိုၵ်ႉႁႃမႃးၽုၺ်ႇလၢၼ်ႉလႆႈ 1 လိူၼ် 2 လိူၼ်ၵူၺ်း။ သိုၵ်းလွႆၶဝ်သမ်ႉ မႃးၵဵပ်းၶွၼ်ႇ ဢၼ်ၶဝ်ၵဵပ်းၵေႃႈ ဢမ်ႇၸႂ်ႈ AA 300,000 ၶိုၼ်ႈၼိူဝ်လၢႆလၢႆ။ ပေႃးပဵၼ်လၢၼ်ႉယႂ်ႇ လႆႈပၼ်ပဵၼ် ႁူဝ်သိပ်းသႅၼ်မၼ်းလူးၵွၼ်ႇၼႆယဝ်ႉ။ သိုပ်ႇလၢတ်ႈဝႃႈ ၵူႈပီတႄႉ ႁဝ်းၵေႃႈၵႃႈလႆႈႁႃသေပၼ်ၵႂႃႇယူႇ။ မိူဝ်ႈၼၼ်ႉၶဝ်ၵေႃႈ ၵဵပ်းၼိုင်ႈပီလႂ်ၼိုင်ႈပွၵ်ႈၵူၺ်း။ ပီၼႆႉတႄႉ ယူႇယူႇၵမ်းၵမ်းမႃးၵဵပ်း ၶႅၼ်းၵၼ်လၢႆလိူၼ်ၵူၺ်း လူင်းမႃးၵဵပ်းထႅင်ႈ။ ၽွင်းၶူဝ်ႇဝိတ်ႉၼႆႉသမ်ႉ တၢင်းၶၢႆၵေႃႈဢမ်ႇပဵၼ်ၵၢၼ် မိူင်းၵေႃႈသုၵ်ႉ မိူင်းၶႄႇၵေႃႈပိၵ်ႉဢိုတ်းဝႆႉလႄႈ ႁဝ်းၵေႃႈဢမ်ႇပေႃးလႆႈၶၢႆၼမ် ႁဵတ်းႁႂ်ႈႁဝ်းၶႃႈ ယၢပ်ႇၵိၼ်းၸႂ်တႄႉတႄႉယဝ်ႉ။ ၽႂ်ၵေႃႈဢမ်ႇၸွႆႈၵႄႈလိတ်ႈပၼ်ႁဝ်းၶႃႈလႆႈ ဢမ်ႇႁူႉတေၵႂႃႇပိုင်ႈဢိင်ၽႂ်ၶႃႈယဝ်ႉ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃးၼႆႉၵေႃႈ သိုၵ်း TNLA ဢထမ်ႇမၵဵပ်းၶွၼ်ႇပေႃႈမႄႈၵူၼ်းမိူင်းဝဵင်းၼမ်ႉၶမ်း ၼႂ်းၵႄႈ 1,000,000 ထိုင် 1,000,000 ၸိူဝ်းၼႆႉသေ ပေႃးဢမ်ႇပၼ်ငိုၼ်း ၵမ်ႈၽွင်ႈထုၵ်ႇသိုၵ်း TNLA တီႉၺွပ်းၵႂႃႇၵေႃႈ ယၢမ်ႈမီးမႃးယဝ်ႉဝႃႈၼႆ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။